မႂ်ႇသုင် ပရိသၢတ်ႈႁဝ်းၶဝ် တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢၼ်လႆႈႁၼ်ယူႇယၢမ်းလဵဝ်ၼႆႉၼႆၸိုင် ပဵၼ်လုၵ်ႈႁဵၼ်းသင်ၶတႆး မိူင်းသီႇႁူဝ်ႇၶဝ် ဢၼ်ၵႂႃႇႁူမ်ၸူမ်းႁပ်ႉတွၼ်ႈ ၸဝ်ႈမႂ်ႇႁဝ်းၶဝ်ၼႆၶႃႈ။ ၸဝ်ႈမႂ်ႇႁဝ်းၶဝ် ယၢမ်းလဵဝ်တႄႉၵေႃႈ မႃးဝႆႉၸဵတ်းတူၼ်ၸဵတ်းပႃးၼႆၶႃႈၼေႃႈ။ လုၵ်ႈႁဵၼ်းမႂ်ႇႁဝ်းၶႃႈ တေမႃးယၢင်ႈၶဝ်ႈပႆၵၢၼ်ႁဵၼ်းၸွမ်း ၸဝ်ႈႁဝ်းၶဝ် ၼႂ်းပီၵၢၼ်ႁဵၼ်း 2025 သိုပ်ႇၵႂႃႇ ယၢင်ႈၵႂႃႇပႃးထႅင်ႈ ၼႂ်းပီ 2026 ၼႆၶႃႈၼေႃႈ။ ဢေႃႈၶႃႈ ယၢမ်းလဵဝ်တႄႉၵေႃႈ မီးဝႆႉၸဵတ်းတူၼ်ၸဵတ်းပႃး လုၵ်ႈႁဵၼ်းႁဝ်းၶႃႈ သင်ၶတႆး မိူင်းသီႇႁူဝ်ႇၵမ်ႈၽွင်ႈၼႆၵေႃႈ ဢွၼ်ၵၼ်ၵႂႃႇႁူမ်ၸူမ်းႁပ်ႉတွၼ်ႈ ၸဝ်ႈၶူးမႂ်ႇႁဝ်းၶဝ်ၼႆၵေႃႈ ၸဝ်ႈၶူးမႂ်ႇႁဝ်းၶဝ်ၼႆၵေႃႈ ဢွၼ်ၵၼ်မႃး ၸဵတ်းတူၼ်ၸဵတ်းပႃးၼႆၶႃႈၼေႃႈ။ ၼိုင်ႈ ၸဝ်ႈၶူးဢေႃးၽႃႇသႃႇလင်ႇၵႃႇရၽိပႃႇရၼႆၶႃႈ။ သွင် ၸဝ်ႈၶူးတီႇၸၼီႇယၽိပႃႇရ၊ သၢမ် ၸဝ်ႈၶူးဝိသိတႃႇၽိပႃႇရ၊ သီႇ ၸဝ်ႈသြႃႇဝိၸယ၊ ႁႃႈ ၸဝ်ႈၶူးသုၸိၼ်ႇတႃႇ၊ ႁူၵ်း ၸဝ်ႈၶူးၼၼ်ႇတိသေႇၼ လႄႈ ၵမ်းလိုၼ်းသုတ်းမႃး မၢႆၸဵတ်း ၸဝ်ႈၶူးၼၼ်ႇတထသၼႆသေ ၶဝ်ၸဝ်ႈ ၸဵတ်းတူၼ်ၸဵတ်းပႃး ၸဝ်ႈမႂ်ႇႁဝ်းၶဝ် ယၢမ်းလဵဝ်မႃးႁွတ်ႈထိုင်ဝႆႉ ၸဵတ်းပႃးယဝ်ႉၼႆၶႃႈၼေႃႈ။ ဢၼ်တေမႃးယၢင်ႈပႆၸွမ်းထႅင်ႈၼႆၵေႃႈ သမ်ႉတေမီးထႅင်ႈၼႆၶႃႈၼေႃႈ၊ တေမႃးယူႇၼႆၶႃႈၼေႃႈ။ ယၢမ်းလဵဝ်တႄႉၵေႃႈ မႃးမီးဝႆႉ ၸဵတ်းတူၼ်ၸဵတ်းပႃးယဝ်ႉၼႆၶႃႈၼေႃႈ။ ပေႃးမႃးဝူၼ်ႉတူၺ်းၼႆ ႁႅင်းၵၢၼ်ႁဵၼ်းၸိူင်ႉၼႆ လူဝ်ႇတႄႉတႄႉၶႃႈၼေႃႈ။ ပေႃးႁဝ်းမီးၵၢၼ်ႁဵၼ်းၼမ်ၼမ်ၼႆၵေႃႈ တၢင်းႁူႉႁဝ်းၵေႃႈ တေၸိုၼ်ႈသႂ်၊ ပေႃးယဝ်ႉၵေႃႈ ႁဵတ်းၵၢၼ်ၵေႃႈငၢႆႈ၊ ပေႃးယဝ်ႉၵေႃႈ ပိူၼ်ႈတေဢမ်ႇမႃးၶဵၼ်ၼႄတဵၵ်းတဵင်ႁဝ်းလႆႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈႁဝ်းမီးတၢင်းႁူႉတၢင်းႁၼ်ၼႆ ၶႅမ်ႉၶႅမ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼင်ႇၼၼ်လႄႈ ယိၼ်းလီယိၼ်းၸူမ်း ႁူမ်ၸူမ်းႁပ်ႉတွၼ်ႈ ဢၼ်တေမႃးတၢင်းၼႃႈထႅင်ႈလႄႈ ပေႃးယဝ်ႉၵေႃႈ တေဢၼ်ပႆပၼ်ႁႅင်းယူႇ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ ငၢႆႈငၢႆႈၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈမႃးႁဵၼ်းလိၵ်ႈမိူင်းသီႇႁူဝ်ႇၼႆၵေႃႈ ၵပ်းသိုပ်ႇတူင်ႉတၵ်ႉထၢမ်မႃးတီႈၸဝ်ႈႁဝ်းလႆႈယူႇၼႆၶႃႈ။ ဢမ်ႇၼၼ်ၵေႃႈ ၵပ်းသိုပ်ႇတူင်ႉတၵ်ႉထၢမ်မႃးတီႈၸဝ်ႈၶူးၶဝ် သေတူၼ်သေပႃးပႃး ဢၼ်လႆႈႁူႉၸၵ်းၵၼ်ဝႆႉလႆႈယူႇၼႆၶႃႈ။ ၵမ်းလိုၼ်းသုတ်းမႃး ယွၼ်းသူးပၼ်ပရိသၢတ်ႈႁဝ်းၶဝ် ႁႂ်ႈတူဝ်ၸႂ်သွင်ပႃး ၵတ်းယဵၼ်သိူဝ်းသႃႇ မီးမင်ႇၵလႃႇတဵမ်ထူၼ်ႈၼႆသေ ယူႇတီႈၼႆႈသေ ယွၼ်းသူးပၼ်ယူႇၶႃႈၼေႃႈ။ တီႈဢၼ်လႆႈတူၺ်းပၼ် ၶလိပ်ႉဝီႇတီႇဢူဝ်ႇၼႆႉ တေႃႇပေႃးသုတ်းၼႆၶႃႈ။ ဢၼ်ၼႆႉတႄႉ တေပဵၼ်ဝီႇတီႇဢူဝ်ႇ တီႈႁုပ်ႈၵႅပ်ႈမၼ်းပွတ်းပွတ်းၼႆၶႃႈၼေႃႈ။ ဢေႃႈၶႃႈ တဵမ်တၢင်ႇယၢဝ်းယၢဝ်းၼႆၶႃႈ။ ဢၼ်ၼႆႉ ႁႂ်ႈလႆႈပဵၼ်တွၼ်ႈသွၼ် ႁႂ်ႈလႆႈႁူႉ ႁႂ်ႈလႆႈႁၼ်သေလႄႈ ၸဝ်ႈၸင်ႇမႃးတၢင်ႇပၼ်ၼႆၵူၺ်းၶႃႈ။ မႂ်ႇသုင်ၶႃႈ။